မႂ်ႇသုင် ပီႈၼွင်ႉ ၽူႈၽၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဢမ်ႇလႆႈမႃးႁူပ်ႉထူပ်းၺႃး ပီႈၼွင်ႉၶဝ်ၵေႃႈ လၢႆဝၼ်းယဝ်ႉၶႃႈၼေႃႈ၊ ၼႂ်းၶၢဝ်းသွၼ်းၼမ်ႉၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တိုၵ်ႉပဵၼ်ဝၼ်း ပိူၼ်ႈသွၼ်းၼမ်ႉယူႇၵူၺ်းၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၵေႃႈ ဢိင်လူၺ်ႈ ငဝ်းလၢႆးပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်သေ ႁဝ်းၶႃႈၶိုၼ်းမႃး တေႃႇတႆႇၶႆႈၼႄၵၼ် လႅၵ်ႈလၢႆႈပၢႆးဝူၼ်ႉၵၼ်ၶႃႈၼေႃႈ။ လွင်ႈပၢင်တိုၵ်း ဢီႇရၢၼ်းလႄႈ ဢမေႇရိၵၢၼ်ႇၼၼ်ႉ လႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ၵႂႃႇ ၶၢဝ်းတၢင်း 14 ဝၼ်းၼႆ။ ၼႂ်းၶၢဝ်းယၢမ်း မိူဝ်ႈပႆႇထိုင် 14 ဝၼ်းၼႆႉၼႆ တင်းသွင်ၽၢႆႇၵေႃႈ လႆႈတူၵ်းလူင်း ဢုပ်ႇဢူဝ်းၵၼ် ၼင်ႇႁိုဝ်တေပဵၼ်ပၢင်တိုၵ်း ဢၼ်ၵိုတ်းၵႂႃႇလႆႈၶၢဝ်းယၢဝ်းၼႆ။ ၼၼ်ႉၵေႃႈ လႆႈတူၵ်းလူင်းၵၼ်သေလႄႈ ၵႂႃႇဢုပ်ႇဢူဝ်းၵၼ် တီႈမိူင်းပႃႇၵိတ်ႉသထၢၼ်ႇၶႃႈၼေႃႈ။ ၵႂႃႇဢုပ်ႇၵၼ် မိူဝ်ႈဝၼ်းထီႉ 11 တီႈပူၼ်ႉမႃးၼႆႉ။ ၵူၺ်းၵႃႈ တီႈဢၼ်လႆႈၵႂႃႇဢုပ်ႇၵၼ် တီႈမိူင်းပႃႇၵိတ်ႉသထၢၼ်ႇၼၼ်ႉၵေႃႈ ဢမ်ႇမီးလွင်ႈၶိုပ်ႈၼႃႈသင် ယွၼ်ႉပိူဝ်ႈ တင်းသွင်ၽၢႆႇၼၼ်ႉ ၵမ်ဝႆႉယူႇ ၶေႃႈၸုၵ်းမၼ်ႈတူဝ်ၵဝ်ႇ၊ ဢမ်ႇဝႃႈတေပဵၼ် ၽၢႆႇတၢင်းဢီႇရၢၼ်း ယိပ်းတိုဝ်းၵမ်ဝႆႉယူႇ 10 ၶေႃႈ မိူၼ်ၵဝ်ႇ၊ ဢမ်ႇဝႃႈ ၽၢႆႇတၢင်းဢမေႇရိၵၢၼ်ႇၵေႃႈ ယိပ်းတိုဝ်းဝႆႉယူႇ 15 ၶေႃႈ မိူၼ်ၵဝ်ႇၵူၺ်းလႄႈ ပၢင်ၵုမ်ၼၼ်ႉၵေႃႈ ဢမ်ႇလႆႈတူၵ်းလူင်းသင်ၵၼ်သေ ဢၼ်ပဵၼ်ၽၢႆႇဢမေႇရိၵၢၼ်ႇၶဝ်ၵေႃႈ ၶိုၼ်းလႆႈပွၵ်ႈသၢႆဝၢႆႇမႃးၶိုၼ်း မိူင်းဢမေႇရိၵၢၼ်ႇ၊ ၽၢႆႇတၢင်းဢီႇရၢၼ်းၵေႃႈ ၶိုၼ်းမႃးၶိုၼ်းမိူင်းဢီႇရၢၼ်း ယဝ်ႉၵေႃႈ ဢမ်ႇမီးလွင်ႈတူၵ်းလူင်းသင်ၵၼ်လႆႈသေ ႁဵတ်းႁႂ်ႈ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼၼ်ႉၵေႃႈ ၸႂ်လမ်သႂ်ႇၵမ်ႇ ႁၢင်ႈႁႅၼ်းႁိူဝ်းတိုၵ်း ႁႅင်းသိုၵ်းတင်းၼမ်သေ ၶဝ်ႈမိူဝ်းဝႅတ်ႉလွမ်ႉဝႆႉ တီႈမိူင်းဢီႇရၢၼ်း။ လိူဝ်ၼၼ်ႉဢမ်ႇၵႃး တပ်ႉသိုၵ်းဢမေႇရိၵၢၼ်ႇ ယင်းပၢႆၵႂႃႇပိၵ်ႉဢိုတ်းပႅတ်ႈ ပၢင်ႇလၢႆႇႁေႃးမုတ်ႉ တီႈဢၼ်ဢီႇရၢၼ်းၶဝ်ပိၵ်ႉဝႆႉၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ႁၢင်ႈႁႅၼ်းသိုၵ်းၵႂႃႇပိၵ်ႉဝႆႉ တီႈပၢင်ႇလၢႆႇႁေႃးမုတ်ႉၼၼ်ႉ တွၼ်ႈတႃႇသင်လႃႇၼႆ ဢမေႇရိၵၢၼ်ႇလၢတ်ႈဝႃႈ မိူင်းလႂ်တီႈယွမ်းၸၢႆႇငိုၼ်းပၼ်ဢီႇရၢၼ်းသေလႄႈ လတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼႆႉ ဢမေႇရိၵၢၼ်ႇတေတီႉၺွပ်း ႁႂ်ႈ သင်ၸိူဝ်ႉဝႃႈဢမ်ႇၵိုတ်းၵေႃႈ တေယိုဝ်းပႅတ်ႈ ႁိူဝ်းၵူႈလမ်းလမ်း တီႈလႅၼ်ႈလတ်းၽၢၼ်ႇပၢင်ႇလၢႆႇႁေႃးမုတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈမၼ်းမီးၶႄႇတႃၽီႇလႄႈ ရတ်ႉသျႃးၶဝ် ပႃႇၵိတ်ႉသထၢၼ်ႇၶဝ် ဢိၼ်ႇတိယၶဝ် လႄႈ လၢႆလၢႆမိူင်း ၸိူဝ်းဢၼ်ပဵၼ်မိူင်းဢူၺ်းလီၶွင်ဢီႇရၢၼ်းၼၼ်ႉ လႅၼ်ႈႁိူဝ်းလႆႈမိူၼ်ၵဝ်ႇ။ ၵူၺ်းၵႃႈ ဢၼ်ပဵၼ်ဢူၺ်းလီၶွင်ဢမေႇရိၵၢၼ်ႇလႄႈ မိူၼ်ၸိူင်ႉၼင်ႇ တၢင်းတႃဝၼ်းတူၵ်းယူးရူပ်ႉၶဝ်ၼႆႉ ယဝ်ႉၵေႃႈ တၢင်းတႃဝၼ်းဢွၵ်ႇၵၢင် ဢၼ်ပဵၼ်ဢူၺ်းလီဢမေႇရိၵၢၼ်ႇၶဝ်ၼႆႉ ႁူမ်ႈပႃးတင်းဢိတ်ႇသရေးၶဝ် ၸိူဝ်းၼႆႉတႄႉၵေႃႈ ဢမ်ႇလႅၼ်ႈလတ်းၽၢၼ်ႇလႆႈ တီႈပၢင်ႇလၢႆႇႁေႃးမုတ်ႉ။ ပေႃးလတ်းၽၢၼ်ႇမႃးၵေႃႈ တေၺႃးဢီႇရၢၼ်းၶဝ်ယိုဝ်းသႂ်ႇၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ႁၼ်ဝႃႈ ဢၼ်ၼႆႉမၼ်းမီးလွင်ႈၽဵင်ႇပဵင်းတွၼ်ႈတႃႇႁဝ်း။ ၼႂ်းမိူဝ်ႈပၢင်ႇလၢႆႇႁေႃးမုတ်ႉၼႆႉ ဢမေႇရိၵၢၼ်ႇဢမ်ႇလႅၼ်ႈလႆႈလႄႈ ဢူၺ်းလီဢမေႇရိၵၢၼ်ႇဢမ်ႇလႅၼ်ႈလႆႈၵေႃႈ တၢင်ႇမိူင်းၵေႃႈ တိုၼ်းတေဢမ်ႇလႅၼ်ႈလႆႈ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၵေႃႈ ဢဝ်ႁႅင်းသိုၵ်းတင်းႁိူဝ်းၼႆႉၶႃႈၼေႃႈ ဢဝ်ႁိူဝ်းတိုၵ်းၼႆႉ ၶဝ်ႈမႃးလၢႆလၢႆလမ်းသေလႄႈ မႃးပိၵ်ႉဢိုတ်းပႅတ်ႈ ပၢင်ႇလၢႆႇႁေႃးမုတ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမ်ႇမီးၽႂ်လႅၼ်ႈလႆႈၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ ၶိုၼ်းႁၢင်ႈႁႅၼ်းသိုၵ်းသေလႄႈ လၢတ်ႈဝႃႈ ပေႃးဝႃႈတပ်ႉသိုၵ်းဢမေႇရိၵၢၼ်ႇ ဢဝ်ႁိူဝ်းတိုၵ်းၶဝ်ႈမႃးတီႈၼႃႈၼမ်ႉပၢင်ႇလၢႆႇႁေႃးမုတ်ႉၼႆၵေႃႈ ဢီႇရၢၼ်းတေယိုဝ်းသႂ်ႇ။ ဢီႇရၢၼ်းၵေႃႈ ႁၢင်ႈႁႅၼ်းႁိူဝ်းတိုၵ်းၶဝ်ႈမႃး။ ၵူၺ်းၵႃႈ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈ ပေႃးတိုၵ်းသႂ်ႇႁဝ်းမိူဝ်ႈလႂ် ပေႃးဝႃႈဢီႇရၢၼ်းၼႆႉ ယိုဝ်းသႂ်ႇႁိူဝ်းဢမေႇရိၵၢၼ်ႇၶဝ် တီႈပၢင်ႇလၢႆႇႁေႃးမုတ်ႉၼႆႉမိူဝ်ႈလႂ် ဢမေႇရိၵၢၼ်ႇတေႁဵတ်းႁႂ်ႈဢီႇရၢၼ်း လူႉလႅဝ်ပႅတ်ႈတင်းသဵင်ႈ ဢမ်ႇဝႃႈတေပဵၼ် ႁူင်းၼမ်ႉၵိၼ် ႁူင်းၼမ်ႉမၼ်း ႁူင်းႁဵတ်းသၢၵ်ႈ ႁူင်းၸၢၵ်ႈ တႃႇတေၸႅတ်ႈထွင်ၼမ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ် ႁိူဝ်းဢီႇရၢၼ်း ၵူႈတီႈတီႈ ၵူႈလမ်းလမ်း ဢမေႇရိၵၢၼ်ႇတေထုပ်ႉပႅတ်ႈၼႆ။ ဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇ ႁၢဝ်ႈႁႅင်းၸိူင်ႉၼႆ။ ၵမ်းၼႆႉ တၢင်းဢီႇရၢၼ်းၼၼ်ႉၵေႃႈ ဢမ်ႇပႆႇႁတ်းယိုဝ်းၼင်ႇၵဝ်ႇၶႃႈၼေႃႈ၊ ဢမ်ႇပႆႇႁတ်းယိုဝ်း။ ၵမ်းၼႆႉ ပေႃးမၼ်းမႃးၶဵင်ႈၶႅင်ၵၼ် တီႈပၢင်ႇလၢႆႇႁေႃးမုတ်ႉၼၼ်ႉၼႆႉ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇၵိတ်ႉသထၢၼ်ႇၵေႃႈ ၶိုၼ်းၶဝ်ႈမႃးယူႇဝူင်ႈၵၢင်မႃးထႅင်ႈ၊ လူဝ်ႇၶိုၼ်းဢုပ်ႇၵၼ်ထႅင်ႈၼႆၶႃႈၼေႃႈ၊ တေဢုပ်ႇၵၼ်ထႅင်ႈ ပွၵ်ႈထီႉသွင်။ ၸူဝ်ႈၵႃႈပႆႇတၼ်းထိုင်ၶၢဝ်းယၢမ်းမၼ်းသုတ်းသဵင်ႈ တီႈမီးၶေႃႈတူၵ်းလူင်းၵိုတ်းတိုၵ်းၵၼ် 14 ဝၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈ 14 ဝၼ်းၼႆႉ မၼ်းၵေႃႈပႆႇထိုင်ၼင်ႇၵဝ်ႇ။ ယွၼ်ႉဝႃႈပႆႇထိုင်သေလႄႈ ၵူႈၽၢႆႇၽၢႆႇၵေႃႈ တိုၵ်ႉၶိပ်ႈၼႅတ်ႈ တႃႇတေႁႂ်ႈမၼ်း ပဵၼ်လွင်ႈၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်းၼႆၶႃႈၼေႃႈ။ တီႈဢမေႇရိၵၢၼ်ႇယွၼ်းဝႆႉတီႈဢီႇရၢၼ်း ႁၢဝ်ႈႁႅင်းၼႆၵေႃႈ ဢီႇရၢၼ်းၼႆႉ တေဢမ်ႇလႆႈယုင်ႈၵဵဝ်ႇၸွမ်းလူၺ်ႈလွင်ႈၼိဝ်းၶလီးယႃးၼႆႉ ၶၢဝ်းတၢင်း 20 ပီ။ ၵမ်းၼႆႉ ဢီႇရၢၼ်းသမ်ႉဝႃႈ 20 ပီၼႆႉ မၼ်းႁိုင်ပူၼ်ႉၼႃႇ ဢဝ် 5 ပီ။ ပေႃး 5 ပီၼႆႉ ဢီႇရၢၼ်းလၢတ်ႈဝႃႈ တေယွမ်းယူႇ တေဢမ်ႇယုင်ႈၸွမ်းလွင်ႈ မိူင်းပႃႇလႅတ်ႉသတၢႆးၶဝ်ၸိူဝ်းၼႆႉ မၼ်းပၢင်ႇမၼ်းပဵင်း မၼ်းမီးႁိူဝ်းမီးလွႆၶႃႈၼေႃႈ။ ၵမ်းၼႆႉ မိူင်းဢီႇရၢၼ်းၼၼ်ႉ မၼ်းပဵၼ်လွႆမၢၵ်ႇႁိၼ်မၢၵ်ႇၽႃၵေႃႈ ပဵၼ်ၵွင် ပဵၼ်ၵွင် ပဵၼ်လွႆ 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 ႁႂ်ႈၼႆ မၼ်းၼမ်ၼႃႇၼၼ်ႉၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၶဝ်ၼႆႉၵေႃႈ ယူႇတႂ်ႈႁူးလိၼ်ၼႆႉ ယူႇၼႂ်းႁူၺ်ႈၼႂ်းလွႆ မၼ်း လွႆၵေႃႈ ဢမ်ႇၸႂ်ႈမီးပႃႇမႆႉၶႃႈၼေႃႈ။ ဝႃႈတွၼ်ႈတႃႇၵၢၼ်သိုၵ်းၼႆႉ မၼ်းတႃႇတေၶဝ်ႈႁႃၵၼ်ၼႆႉ ယၢပ်ႇၶႃႈၼေႃႈ။ တႃႇတေၶဝ်ႈသိမ်းၵၼ်ၼႆႉ မၼ်းယၢပ်ႇၼေႃႈ။ ဝႃႈဢမေႇရိၵၢၼ်ႇၼႆႉ ပႆႇၸၢင်ႈဢဝ်ႁႅင်းသိုၵ်းၶဝ်ႈသိမ်းတီႈၼႆႈ ၵေႃႈမႃးသိမ်းဝႆႉတီႈႁေႃးမုတ်ႉၼႆႉမူတ်းလႄႈၼႃႇၶႃႈၼႃႇ။ ႁေႃးမုတ်ႉ ၵေႃႈၼႆ ၵေႃႈ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပေႃးဢီႇရၢၼ်းယိုဝ်းမႃးသႂ်ႇႁိူဝ်းႁဝ်းမိူဝ်ႈလႂ် ႁိူဝ်းၶွင်ဢီႇရၢၼ်းၵူႈလမ်းလမ်းၼၼ်ႉ တေၸူမ်ပႅတ်ႈ တေၸူမ်ပႅတ်ႈ။ တႄႇဝႃႈ ၵမ်းၼႆႉ ဢီႇရၢၼ်းၵေႃႈ ပႆႇႁတ်းယိုဝ်းၶႃႈၼေႃႈ။ ပေႃးဝႃႈ ဢီႇရၢၼ်းၵေႃႈ ပႆႇႁတ်းယိုဝ်း ဢမေႇရိၵၢၼ်ႇၵေႃႈ ၶဝ်ၵေႃႈႁႄႉဝႆႉၶႃႈ မိူဝ်ႈလဵဝ်ၼႆႉ ႁိူဝ်းၼႆႉၵေႃႈ ဢမ်ႇပၼ်လႅၼ်ႈယဝ်ႉၶႃႈၼႃႇ။ ၼမ်ႉမၼ်းၼႆႉၵေႃႈ လႅပ်ႈတေၶိုၼ်ႈယဝ်ႉၵမ်းၼိုင်ႈၶႃႈၼေႃႈ။ တူၺ်းတီႈၼႆႈတႄႉၵေႃႈ ယူႇတီႈပႃႇၵိတ်ႉသถานၼႆႉၵေႃႈ ၶဝ်ႈမႃးႁႅင်းဝႆႉၶႃႈၼေႃႈ။ ပႃႇၵိတ်ႉသถานၼႆႉ ႁႅင်းၼႆႉ ပႃႇၵိတ်ႉသถานၼႆႉ ၶတ်းၸႂ်ၶဝ်ႈမႃးၸွႆႈ ႁႂ်ႈမီးလွင်ႈၵိုတ်းပၢင်တိုၵ်းလႃႇၼႆ ယွၼ်ႉပိူဝ်ႈ ပႃႇၵိတ်ႉသถานၼႆႉ တၢင်းၼိုင်ႈၼႆႉ မၼ်းႁဵတ်းၵေႃႉဝႆႉဢမေႇရိၵၢၼ်ႇ၊ တၢင်းၼိုင်ႈၼႆႉ ႁဵတ်းၵေႃႉဝႆႉၶႄႇ၊ တၢင်းၼိုင်ႈၼႆႉၵေႃႈ ႁဵတ်းၵေႃႉဝႆႉ မိူၼ်ၸိူင်ႉၼင်ႇ တႃဝၼ်းဢွၵ်ႇၵၢင်ၶဝ်ၼေႃႈ၊ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၸိူင်ႉၼၼ်ၼႃႇၼေႃႈ။ ၵမ်းၼႆႉ ပႃႇၵိတ်ႉသถานၼႆႉ တႄႉတႄႉမၼ်းၼႆႉ ပေႃးဝႃႈမၼ်းၵိူတ်ႇပဵၼ်ပၢင်တိုၵ်း ၼႂ်းဝူင်ႈၵၢင် ဢီႇရၢၼ်းလႄႈတင်း UAE ၶဝ် ယဝ်ႉၵေႃႈ သႃႇဢူႇၶဝ် ၸိူင်ႉၼႆၼႆႉ ပႃႇၵိတ်ႉသถานၼႆႉ တေလႆႈၶဝ်ႈၸွႆႈၶႃႈ။ ယွၼ်ႉပိူဝ်ႈသင်လႄႈ ပႃႇၵိတ်ႉသถานၼႆႉ တေလႆႈၶဝ်ႈၸွႆႈလႃႇၼႆ တၢင်းၼိုင်ႈၼႆႉ မိူင်းၶွင်ပႃႇၵိတ်ႉသถานၼႆႉ တိတ်းၸပ်းဢီႇရၢၼ်း။ ပေႃးဝႃႈမၼ်းၵိူတ်ႇပၢင်တိုၵ်းမႃး ၸိူင်ႉၼၼ်ၼႆႉ ပေႃးဝႃႈဢီႇရၢၼ်း ပေႃးဝႃႈပႃႇၵိတ်ႉသถานၼႆႉ ဢမ်ႇၶဝ်ႈၸွႆႈၼႆ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်သမ်ႉ မီးၶေႃႈတူၵ်းလူင်းၵၼ် တီႈတင်းဢီႇရၢၼ်းဝႃႈ ပေႃးပဵၼ်ပၢင်တိုၵ်းမႃးၼႆ သူတေလႆႈၶဝ်ႈမႃးၸွႆႈ။ ယွၼ်ႉပိူဝ်ႈပႃႇၵိတ်ႉသถาน မိူၼ်ၸိူင်ႉ ယွၼ်ႉပိူဝ်ႈသႃႇဢူႇလႄႈ UAE ၼႆႉ ၸၢႆႇပၼ်ငိုၼ်းၼေႃႈ၊ မိူၼ်ၸိူင်ႉဝႃႈ ၸၢႆႇပၼ်ငိုၼ်းပႃႇၵိတ်ႉသถานၼႃႇၶႃႈၼေႃႈ၊ ၸၢႆႇပၼ်ငိုၼ်းပႃႇၵိတ်ႉသถาน ဝႆႉတင်းၼမ်တင်းလၢႆ ႁႂ်ႈပႃႇၵိတ်ႉသถาน ယွၼ်ႉပိူဝ်ႈမိူင်းပႃႇၵိတ်ႉသถานၼႆႉ မီးၼိဝ်းၶလီးယႃး ယဝ်ႉၵေႃႈ ႁႂ်ႈပႃႇၵိတ်ႉသถานၼႆႉ ၶဝ်ႈမႃးၸွႆႈႁူမ်ႇလူမ်ႈပၼ်မိူင်း UAE လႄႈ သႃႇဢူႇ။ မၼ်းမီးၶေႃႈတူၵ်းလူင်းဝႆႉၼႆ မၼ်းမီးၶေႃႈတူၵ်းလူင်း MOU ၵၼ်ဝႆႉလွင်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ ပႃႇၵိတ်ႉသถานၼႆႉၵေႃႈ သူင်ႇၶိူင်ႈမိၼ်တိုၵ်းၼႆႉ ပႅတ်ႇလမ်းၶႃႈၼေႃႈ ၵႂႃႇဝႆႉတီႈမိူင်းသႃႇဢူႇ။ ပႅတ်ႇလမ်းၼႆႉ ယွၼ်ႉပိူဝ်ႈသႃႇဢူႇၼႆႉ မၼ်းမီးၶေႃႈတူၵ်းလူင်းၵၼ်တင်းပႃႇၵိတ်ႉသถานဝႃႈ ပေႃးၵိူတ်ႇပဵၼ်ပၢင်တိုၵ်းမႃးၼႆ ပႃႇၵိတ်ႉသถานၼႆႉ တေလႆႈဢဝ်ႁႅင်းသိုၵ်းၼႆႉ ၸွႆႈႁူမ်ႇလူမ်ႈပၼ်မိူင်းသႃႇဢူႇလႄႈ UAE ၼႆႉ မၼ်းမီးၶေႃႈတူၵ်းလူင်းၸိူင်ႉၼၼ်။ ယဝ်ႉၵေႃႈ သွင်မိူင်းၼႆႉၵေႃႈ ယွမ်းၸၢႆႇငိုၼ်းပၼ်ပႃႇၵိတ်ႉသถานမႃးၵူႈပီၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၵေႃႈ ပေႃးဝႃႈပႃႇၵိတ်ႉသถานၼႆႉ ဢမ်ႇႁဵတ်းႁႂ်ႈဢီႇရၢၼ်းလႄႈဢမေႇရိၵၢၼ်ႇ ဢုပ်ႇၵၼ်လႆႈ ဢမ်ႇၵိုတ်းတိုၵ်းၵၼ်လႆႈ ၸိူင်ႉမႃးၵေႃႈ မၼ်းတေပဵၼ်ပၢင်တိုၵ်းၼႂ်းဝူင်ႈၵၢင် ဢမေႇရိၵၢၼ်ႇၶဝ် သႃႇဢူႇၶဝ် UAE ၶဝ် လႄႈ ၵႃႇတႃႇၶဝ် ပႃႇရဵၼ်းၶဝ် ၶူႇဝဵတ်ႉၶဝ် လၢႆလၢႆမိူင်း တေႁူမ်ႈမႃးၼႆလႄႈ မၢင်ႇဢီႇရၢၼ်း မိူဝ်ႈၼၼ်ႉၼႆႉ ပႃႇၵိတ်ႉသถานၵေႃႈ တေလႆႈၶဝ်ႈမႃးပႃး။ ယွၼ်ႉပိူဝ်ႈၸိူင်ႉၼၼ်ၼႆ ပႃႇၵိတ်ႉသถานၼႆႉသမ်ႉ တၢင်းၼိုင်ႈၵေႃႈ သမ်ႉမီးလွင်ႈၸမ်ၸႂ်ၵၼ်တင်းဢီႇရၢၼ်းယူႇ၊ ၽႅၼ်ႇလိၼ်ၶဝ်ၵေႃႈ သမ်ႉၸပ်းၵၼ်ထႅင်ႈတၢင်းၼိုင်ႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ႁဵတ်းႁႂ်ႈပႃႇၵိတ်ႉသถานၼႆႉ ၶတ်းၸႂ် ၼင်ႇႁိုဝ်တေဢမ်ႇၵိူတ်ႇပၢင်တိုၵ်းယႂ်ႇၶိုၼ်ႈ ၸိူင်ႉၼၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ မၼ်း ပဝ်ႉမၢႆၶွင်ဢမေႇရိၵၢၼ်ႇၼႆႉၵေႃႈ ၶႂ်ႈႁႂ်ႈၼိဝ်းၶလီးယႃးၼႆႉ ၵိုတ်းလူင်းၵႂႃႇၼေႃႈ။ မိူၼ်ၸိူင်ႉၼင်ႇ လွင်ႈၼိဝ်းၶလီးယႃး ဢီႇရၢၼ်းၶဝ် တီႈၶဝ်ႁဵတ်းသၢင်ႈၼၼ်ႉၶႃႈၼေႃႈ၊ ႁႂ်ႈၵိုတ်းလူင်းၵႂႃႇ ၶၢဝ်းတၢင်း 20 ပီၼႆႉ တေဢမ်ႇလႆႈယုင်ႈၸွမ်းမၼ်းၼႆ။ ၵမ်းၼႆႉ လွင်ႈၼမ်ႉမၼ်းၸိူဝ်းၼၼ်ႉၵေႃႈ ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈမႃးမီးလွင်ႈ မီးႁုၼ်ႈသုၼ်ႇ မီးသုၼ်ႇလႆႈၸွမ်းၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးၵႃႉမႃးၶၢႆ မႃးသိုဝ်ႉၸွမ်းၵၼ် မႃးသိုဝ်ႉမႃးၶၢႆၵၼ် လိူဝ်ၼၼ်ႉၵေႃႈ လွင်ႈဢုပ်ႉပိူင်ႇၽွင်းငမ်းမိူင်းၶွင်ဢီႇရၢၼ်းၼႆႉၵေႃႈ ႁႂ်ႈလႅၵ်ႈလၢႆႈ လုၵ်ႉဢဝ်တီႈပိူင်သႃႇသၼႃႇသေ ဢုပ်ႉပိူင်ႇၽွင်းငမ်းမိူင်းၼၼ်ႉ ႁႂ်ႈၶဵၼ်တႅမ်ႈပၵ်းပိူင်လၵ်းမိူင်းသေလႄႈ ဢုပ်ႉပိူင်ႇၽွင်းငမ်းမိူင်းဢဝ် မၼ်းတေမီးလွင်ႈၽဵင်ႇပဵင်းတေႃႇၵူၼ်းမိူင်း။ ဢၼ်ၼႆႉ တူဝ်ႇၼႄႇထရမ်ႉၶဝ် ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၶဝ် တုၵ်းယွၼ်းဝႆႉၼၼ်ႉၶႃႈၼေႃႈ။ တႄႇဝႃႈၵမ်းၼႆႉ မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ်သမ်ႉ ပႃးတင်းပႃႇရဵၼ်းၶဝ် ၶူႇဝဵတ်ႉၶဝ် ဢူဝ်ႇမၢၼ်ႇၶဝ်ၼေႃႈ ၶဝ်ၸိူဝ်းၼႆႉသမ်ႉ တုၵ်းယွၼ်းဝႃႈ ႁႂ်ႈဢမေႇရိၵၢၼ်ႇၼႆႉ သိုပ်ႇၶဝ်ႈပၢင်တိုၵ်းၵႂႃႇတေႃႇဢီႇရၢၼ်းလႄႈ ယႃႇပေၵိုတ်းတိုၵ်း တေႃႇထိုင်ဢီႇရၢၼ်းၼႆႉ ပေႃးယွမ်းသုမ်းသေလႄႈ ႁဵတ်းႁႂ်ႈ ဢဵၼ်ႁႅင်းဢီႇရၢၼ်းၼၼ်ႉ လူမ်ႉလူင်းၵႂႃႇ သႃႇဢူႇၶဝ် သႃႇဢူႇလႄႈ UAE ၶဝ်ၼၼ်ႉၶႃႈၼေႃႈ ႁႂ်ႈဢမေႇရိၵၢၼ်ႇၼႆႉ ၶဝ်ႈပၢင်တိုၵ်းၼၼ်ႉၶႃႈၼႃႇ။ ၵမ်းၼႆႉ ပေႃးၸိူင်ႉၼၼ်ၼႆ ပေႃးဝႃႈ ဢမေႇရိၵၢၼ်ႇၼႆႉ ၶဝ်ႈပၢင်တိုၵ်းၼႆ ၸႃႉၸိူင်ႉၼၼ်ၼႆ ၶဝ်တေလႆႈၶဝ်ႈၸွႆႈဢမေႇရိၵၢၼ်ႇ ယွၼ်ႉပိူဝ်ႈၶဝ်ယိၼ်းလီလၢတ်ႈဝႃႈ ၶဝ်လၢတ်ႈဝႃႈ ယိၼ်းလီတႃႇတေဢဝ်ႁႅင်းသိုၵ်းၸွႆႈဢမေႇရိၵၢၼ်ႇ ယဝ်ႉၵေႃႈ ငိုၼ်းတႃႇတေၸႂ်ႉၸၢႆႇၼႂ်းပၢင်တိုၵ်းၸိူဝ်းၼႆႉ သႃႇဢူႇ UAE ၶဝ် လၢႆလၢႆမိူင်း တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေၸွႆႈထႅမ်ဢမေႇရိၵၢၼ်ႇ ႁႂ်ႈဢမေႇရိၵၢၼ်ႇၼႆႉ သိမ်းပႅတ်ႈ ဢၼ်ပဵၼ်တပ်ႉသိုၵ်း ဢႃႇယႃႇတေႃႇလႃႇၼႆႉၶႃႈၼေႃႈ IRGC ၼႆႉ ႁႂ်ႈသိမ်းပႅတ်ႈတပ်ႉသိုၵ်းဢၼ်ၼႆႉ ယဝ်ႉၵေႃႈ ပိၼ်ႇပၢႆႇပိူင် ပိၼ်ႇလႅၵ်ႈလၢႆႈပိူင်ၽွင်းငမ်းမိူင်း တၢင်းတႃဝၼ်းဢွၵ်ႇၵၢင်ၶဝ်သမ်ႉ ယွၼ်းတုၵ်းယွၼ်း တူဝ်ႇၼႄႇထရမ်ႉၼႆႉ တႄႇဝႃႈ တူဝ်ႇၼႄႇထရမ်ႉၼႆႉ ဢိုၼ်ၵေႃႈဢမ်ႇလႆႈ ၶၢႆႉၵေႃႈဢမ်ႇဢွၵ်ႇ ထွႆလင်ၵေႃႈဢမ်ႇလႆႈ ၵႂႃႇၼႃႈၵေႃႈယၢပ်ႇၼႃႇၶႃႈၼေႃႈ။ ပေႃးၵႂႃႇတၢင်းၼႃႈတီႈၵေႃႈ လႆႈၸႂ်ႉႁႅင်းသိုၵ်း ႁႅင်းငိုၼ်းၼႆႉတီႈ ၵမ်းၼႆႉ တၢင်းၵူၼ်းမိူင်းဢမေႇရိၵၢၼ်ႇမၼ်းသမ်ႉ ၼႄၵၢင်ၸႂ် ဢမ်ႇပေႃးၸႂ်လွင်ႈၼႆႉ။ ၵမ်းၼႆႉ ဢိတ်ႇသရေးၵေႃႈသမ်ႉ မၢင်ထႅင်ႈတၢင်းၼိုင်ႈၼေႃႈ။ ဢိတ်ႇသရေးၼႆႉသမ်ႉမၢင် မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ မၼ်းၵိုတ်းတိုၵ်းတေႃႇဢီႇရၢၼ်း။ ၵူၺ်းၵႃႈ မၼ်းၵိုတ်းတိုၵ်းတေႃႇ ႁိတ်ႉပူႇလေႃႉၶႃႈၼေႃႈ။ ႁိတ်ႉပူႇလေႃႉၼႆႉ မၼ်းပဵၼ်ၽႂ်လႃႇၼႆ ႁိတ်ႉပူႇလေႃႉၼႆႉ ပဵၼ်တူဝ်တႅၼ်းၶွင်ဢီႇရၢၼ်း ပဵၼ်တိၼ်ပဵၼ်မိုဝ်းၶွင်ဢီႇရၢၼ်းၼၼ်ႉၶႃႈၼႃႇၼေႃႈ တႄႉတႄႉၵေႃႈ။ ၵမ်းၼႆႉ ႁိတ်ႉပူႇလေႃႉၼႆႉၵေႃႈ ဢမ်ႇယွမ်း ႁိတ်ႉပူႇလေႃႉၼႆႉ ၶႂ်ႈၵိုတ်းၶႃႈ ၵူၺ်းၵႃႈဝႃႈ ဢၼ်ပဵၼ်ဢိတ်ႇသရေးၼႆႉ ဢမ်ႇယွမ်းၵိုတ်း။ ဢိတ်ႇသရေးၼႆႉ သမ်ႉတေယွမ်းဢုပ်ႇၵၼ်တင်းလူင်ပွင်ၸိုင်ႈလေႇပႃႇၼွၼ်ႇ ယဝ်ႉၵေႃႈ ႁႂ်ႈဢၼ်ပဵၼ်ႁိတ်ႉပူႇလေႃႉၼႆႉ ဝၢင်းၵွင်ႈၵၢင်ႇ။ ၵမ်းၼႆႉ ပေႃးၼၼ်ၼႆ ဢၼ်ပဵၼ်ၽၢႆႇႁိတ်ႉပူႇလေႃႉၵေႃႈ ဢမ်ႇယွမ်းၼႃႇၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းလေႇပႃႇၼွၼ်ႇၶဝ်ၵေႃႈ ဢမ်ႇယွမ်းဝႃႈ တွၼ်ႈတႃႇတေႁဵတ်းႁႂ်ႈႁိတ်ႉပူႇလေႃႉၼႆႉ တႃႇတေႁဵတ်းႁႂ်ႈႁိတ်ႉပူႇလေႃႉ ဝၢင်းၵွင်ႈၵၢင်ႇၼၼ်ႉ ဢမ်ႇပဵၼ်လႆႈၼႃႇ။ ၵမ်းၼႆႉ ၵူၼ်းမိူင်းၼႂ်းမိူင်းလေႇပႃႇၼွၼ်ႇၼႃႇၶႃႈၼေႃႈ ဢွၼ်ၵၼ်မႃးၼႄၵၢင်ၸႂ်တေႃႇလူင်ပွင်ၸိုင်ႈၶဝ်ဝႃႈ ႁဵတ်းသင်လႄႈ လူင်ပွင်ၸိုင်ႈၼႆႉ ဢမ်ႇယွမ်းၸွႆႈႁိတ်ႉပူႇလေႃႉ ဢၼ်ႁတ်းၶဵင်ႇတႃႉတေႃႇဢိတ်ႇသရေးၼႆႉ ပဵၼ်ႁိတ်ႉပူႇလေႃႉဝႆႉ၊ ႁဵတ်းသင်လႄႈ လူင်ပွင်ၸိုင်ႈဢမ်ႇႁတ်းၸွႆႈ၊ ႁဵတ်းသင်လႄႈ လူင်ပွင်ၸိုင်ႈပေႉၶီႈၵူဝ်။ ဢွၼ်ၵၼ်မႃးၼႄၵၢင်ၸႂ်မႃး ဢမ်ႇပဵင်းပေႃးၸႂ်ၼႃႇၶႃႈၼေႃႈ။ ယႃႇပေႁႂ်ႈလူင်ပွင်ၸိုင်ႈလေႇပႃႇၼွၼ်ႇၼႆႉ ၶဝ်ႈမႃးဢုပ်ႇၵၼ်တင်းဢိတ်ႇသရေးၼေႃႈ။ ယွၼ်ႉပိူဝ်ႈ ပေႃးဢုပ်ႇၵၼ်ၼႆ ပေႃးတူၵ်းလူင်းၵၼ်လႆႈတင်းဢိတ်ႇသရေးၼေႃႈ မိူၼ်ၸိူင်ႉၼင်ႇ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူး တင်းၽူႈၼမ်းၶွင်လေႇပႃႇၼွၼ်ႇၶဝ် ပေႃးၶဝ်တူၵ်းလူင်းလႆႈၼႆ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉၵေႃႈ တေမီးလွင်ႈၶဝ်ဝႃႈ ၶႂၢမ်းၶျွပ်ႈထမ်းၶႃႈၼေႃႈ၊ တေမီးလွင်ႈမၢၼ်ႇမႅၼ်ႈၸွမ်းပိူင်ၵၢၼ်တေႃႇသူႈ။ ယွၼ်ႉပိူဝ်ႈလူင်ပွင်ၸိုင်ႈမၼ်းတူၵ်းလူင်းၵၼ်လႆႈ ႁဵတ်းသင်လႄႈ ၸုမ်းႁိတ်ႉပူႇလေႃႉၼႆႉ သမ်ႉဢမ်ႇပႆႇယွမ်းၼႆ ဢိတ်ႇသရေးၼႆႉ တေၸၢင်ႈတိုၵ်းယိုဝ်းသႂ်ႇႁိတ်ႉပူႇလေႃႉ ႁၢဝ်ႈႁႅင်းလိူဝ်ၵဝ်ႇၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ ယိုတ်းလႆႈပိုၼ်ႉတီႈႁိတ်ႉပူႇလေႃႉၼႆႉ ၵေႃႈယိုတ်းလႆႈတင်းၼမ်ဢေႃႈၶႃႈၼေႃႈ။ ယဝ်ႉၵေႃႈ ဢဝ်ႁႅင်းသိုၵ်းၶဝ်ႈၵႂႃႇ မိူဝ်ႈလဵဝ်ၼႆႉ ဢၼ်ပဵၼ်ႁိတ်ႉပူႇလေႃႉၵေႃႈ တိုၵ်ႉၶဵင်ႇတႃႉယူႇၶႃႈၼေႃႈ ပႆႇယွမ်း။ ၵမ်းၼႆႉ ဢိတ်ႇသရေးဝႃႈ ပၢင်တိုၵ်းၼႆႉ တေၵိုတ်းဢမ်ႇၵိုတ်းၼႆႉ မၼ်းမီးယူႇတီႈႁိတ်ႉပူႇလေႃႉ။ ပေႃးႁိတ်ႉပူႇလေႃႉ ဝၢင်းၵွင်ႈၵၢင်ႇၵေႃႈ ပွင်ႇဝႃႈ ပၢင်တိုၵ်းၼႆႉၵိုတ်းဢႃႉ။ ဢိတ်ႇသရေးလႄႈတင်းလေႇပႃႇၼွၼ်ႇၼႆႉၵေႃႈ ၶိုၼ်းမႃးပဵၼ်မိူင်းပီႈမိူင်းၼွင်ႉၵၼ်ၼႃႇ။ တီႈတႄႉၼႆႉ ဢၼ်ပဵၼ်လေႇပႃႇၼွၼ်ႇၼႆႉ တင်းဢိတ်ႇသရေးၶဝ်ၼႆႉ ၶဝ်ယၢမ်ႈတိုၵ်းၵၼ်မႃးပွင်ႇဢႃႉၼေႃႈ။ မိူၼ်ၸိူင်ႉဝႃႈ ဢမေႇရိၵႃႇ ဢိတ်ႇသရေးၼႆႉ မႃးမၢင်ႉၶဝ်ဢႆႈၵေႃႈ ၶဝ်သုမ်းၵႂႃႇၼႂ်းပၢင်တိုၵ်း 6 ဝၼ်း မိူဝ်ႈလၢႆသိပ်းပီပူၼ်ႉမႃးၶႃႈၼေႃႈ။ ပၢင်တိုၵ်း 6 ဝၼ်းၼၼ်ႉ ၶဝ်သုမ်းၵႂႃႇၼေႃႈ။ တေမီးယူႇလၢႆလၢႆမိူင်း ပႃးတင်းသီးရီးယႃး ပႃးတင်းလေႇပႃႇၼွၼ်ႇၼေႃႈ လၢႆလၢႆမိူင်းၶႃႈၼေႃႈ။ ပႃးတင်းဢီးယိပ်ႉၶဝ်ၸိူဝ်းၼႆႉၶႃႈၼေႃႈ။ ၶဝ်ၸိူဝ်းၼႆႉ သုမ်းဢိတ်ႇသရေး။ ပေႃးၶဝ်သုမ်းဢိတ်ႇသရေးၼႆႉ လူင်ပွင်ၸိုင်ႈလေႇပႃႇၼွၼ်ႇၼၼ်ႉၵေႃႈ တင်ႈတႄႇၼၼ်ႉမႃးၵေႃႈ ဢမ်ႇႁတ်းၶႅင်တေႃႇဢိတ်ႇသရေးၼေႃႈ။ ၵူၺ်းၵႃႈ မၼ်းသမ်ႉမီးၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၸုမ်းၼိုင်ႈ ဢဵၼ်ႁႅင်းမၼ်းယႂ်ႇၼႃႇၶႃႈၼေႃႈ။ တႄႉတႄႉမၼ်းတႄႉ မၼ်းဢမ်ႇၸႂ်ႈလူင်ပွင်ၸိုင်ႈ ၵူၺ်းၵႃႈ မၼ်းၶိုၼ်ႈမႃးသေ မၼ်းၶိုၼ်ႈမႃးသေၵေႃႈ သမ်ႉမီးဢဵၼ်ႁႅင်းၵွင်ႈၵၢင်ႇၼၼ်ႉၶႃႈၼေႃႈ။ ပေႃးဝႃႈမၼ်းမီးဢဵၼ်ႁႅင်းၵွင်ႈၵၢင်ႇၼႆ ႁဵတ်းသင်လႄႈ လႆႈမီးဢဵၼ်ႁႅင်းၵွင်ႈၵၢင်ႇၶိုၼ်ႈမႃးလႃႇၼႆ ယွၼ်ႉပိူဝ်ႈဢီႇရၢၼ်းၼႆႉ သမ်ႉၶႂ်ႈမၢင်ႉဢိတ်ႇသရေး မၼ်းသမ်ႉၵႆၵၼ်ၼၼ်ႉၶႃႈၼေႃႈ။ ႁၢင်ႇၵၼ်မွၵ်ႈ 2000 လၵ်း တႃႇတေမႃးယိုဝ်းသႂ်ႇၼႆႉ ဢဝ်ႁႅင်းသိုၵ်းၸွမ်းလိၼ်မႃးၼႆႉ မၼ်းဢမ်ႇမႃးလႆႈ။ ၵေႃႈလႆႈၸႂ်ႉႁႅင်းသိုၵ်း တေတိုၵ်းတၢင်းၵၢင်ႁၢဝ်ၵေႃႈ ဢမ်ႇၸၢင်ႈဢဝ်ၶိူင်ႈမိၼ်မိၼ်ၶိုၼ်ႈမႃး ၵေႃႈလႆႈၸႂ်ႉ ขีปนาวุธ လႆႈယိုဝ်းမႃးၼႆႉ ၵေႃႈယဝ်ႉၵေႃႈ ၵမ်းၼႆႉ တႃႇတေ ပေႃးၸႂ်ႉ ขีปนาวุธ လႆႈယိုဝ်းမႃး တႃႇတေဢွင်ႇပေႉလႆႈ မၼ်းဢမ်ႇမီးၼႃႇၶႃႈၼေႃႈ။ ၵမ်းၼႆႉၵေႃႈ လႆႈၸႂ်ႉႁႅင်းသိုၵ်းတူဝ်တႅၼ်း မိူၼ်ၸိူင်ႉၼင်ႇ ႁိတ်ႉပူႇလေႃႉၶဝ်ၼႆႉ ႁႃးမၢတ်ႉၶဝ်ၼႆႉ ႁူႇတီႇၶဝ်ၼႆႉ ယဝ်ႉၵေႃႈ ၸုမ်း ဢၼ်ယူႇဝႆႉၼႂ်းမိူင်းဢီႇရၢၵ်ႈၶႃႈၼေႃႈ။ ယူႇၼႂ်းမိူင်းဢီႇရၢၵ်ႈ မိူဝ်ႈတၢင်းၵေႃႈ တေမီးၸုမ်းဢၼ်ယူႇဝႆႉၼႂ်းမိူင်းသီးရီးယႃးထႅင်ႈ ၵေႃႈ သီးရီးယႃးၼႆႉ မိူဝ်ႈလဵဝ်တႄႉ ဢၼ်ပဵၼ်လူင်ပွင်ၸိုင်ႈ ပႃႇသျႃႇ ဢႃႇသၢတ်ႈ ၼၼ်ႉ ၵူၼ်ႇပင်းလူင်းၵႂႃႇၵေႃႈ လႆႈၶိုၼ်ႈမႃး ၽူႈၼမ်းၵေႃႉမႂ်ႇၵေႃႈ ႁဵတ်းၵေႃႉၵၼ်တင်း ယူးရူပ်ႉပႅတ်ႈၼၼ်ႉၶႃႈၼႃႇၼေႃႈ။ ႁဵတ်းၵေႃႉတင်းယူးရူပ်ႉပႅတ်ႈၵေႃႈ တင်းဢိတ်ႇသရေးၼႆႉၵေႃႈ သမ်ႉမီးလွင်ႈၸမ်ၸႂ်ၵၼ်မႃးယူႇဢိတ်းၼိုင်ႈၼၼ်ႉၶႃႈၼႃႇၼေႃႈ။ တႄႇဝႃႈၼႆ ဢီႇရၢၼ်းၼႆႉ ဢမ်ႇၸၢင်ႈၸႂ်ႉႁႅင်းသိုၵ်းၼႂ်းမိူင်းသီးရီးယႃးၼႃႇ ႁႅင်းသိုၵ်းတူဝ်တႅၼ်းၼၼ်ႉၶႃႈၼေႃႈ။ ဢမ်ႇၸၢင်ႈမႃးယိုဝ်း ဢမ်ႇၸၢင်ႈမႃးယိုဝ်းဢိတ်ႇသရေး။ ယွၼ်ႉပိူဝ်ႈၸိူင်ႉၼၼ် ဝႃႈ ဢိတ်ႇသရေးလႄႈ ဢီႇရၢၼ်းၼႆႉ ၵိုတ်းတိုၵ်းၵၼ်ၵႂႃႇသေတႃႉၼႆ လႆႈတိုၵ်းတူဝ်တႅၼ်းၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းၼႆႉၵေႃႈ တေပဵၼ်ႁိတ်ႉပူႇလေႃႉလႄႈတင်းဢိတ်ႇသရေးၼၼ်ႉၶႃႈၼႃႇၼေႃႈ။ သွင်ၼႆႉ လႆႈတိုၵ်းပဵၼ်ပၢင်တိုၵ်းႁၢဝ်ႈႁႅင်းယူႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၶဝ်ၼေႃႈ ဢၼ်ၾရင်ႇသဵတ်ႈတႄႉၵေႃႈ တေဢမ်ႇပေႃးလၢတ်ႈၶႅင်ဢိူဝ်ႈ ၵူၺ်းၵႃႈလၢတ်ႈဝႃႈ တေၸွႆႈလူင်ပွင်ၸိုင်ႈလေႇပႃႇၼွၼ်ႇ ဢမ်ႇၸႂ်ႈဝႃႈတေမႃးတိုၵ်းဢိတ်ႇသရေးၶႃႈၼႃႇ။ ၸွႆႈလူင်ပွင်ၸိုင်ႈလေႇပႃႇၼွၼ်ႇၼႆႉ မၢႆထိုင်ဝႃႈ ၸွႆႈ တႃႇတေႁူမ်ႇလူမ်ႈပၼ် ယႃႇပေႁႂ်ႈဢိတ်ႇသရေးၼႆႉ ၶဝ်ယိုဝ်းထိုင်လူင်ပွင်ၸိုင်ႈၼၼ်ႉၶႃႈၼေႃႈ။ ပေႃးယိုဝ်းႁိတ်ႉပူႇလေႃႉၵေႃႈ တႄႉၵေႃႈ မၼ်းၵေႃႈတေဢမ်ႇၸွႆႈၵႂႃႇၾရင်ႇသဵတ်ႈၼႆၶႃႈၼႃႇ။ ပေႃးဝႃႈဢိတ်ႇသရေးၼႆႉ ၵႂႃႇယိုဝ်းထိုင်လူင်ပွင်ၸိုင်ႈလေႇပႃႇၼွၼ်ႇၼႆၵေႃႈ မၼ်းတေၸၢင်ႈ ၾရင်ႇသဵတ်ႈၼႆႉ တေၶဝ်ႈၸွႆႈၼႆၶႃႈၼေႃႈ။ ၵမ်းၼႆႉ မၼ်းတေမီးထႅင်ႈမိူင်းၼိုင်ႈ ဢၼ်ပိုၼ်ၽၢဝ်ႇႁႅင်းၼႃႇ လႄႈ ၽွမ်ႉတိုၵ်းဢိတ်ႇသရေးၶႃႈၼေႃႈ။ ဢၼ်ၼၼ်ႉတေပဵၼ်လုၵ်ႈၸုမ်းၼႃႇတူဝ်ႇ ၵေႃႈတေပဵၼ်တူႇရၵီႇၶႃႈၼေႃႈ။ တူႇရၵီႇၼႆႉ ဢၼ်ပဵၼ်ပရထႃးၼႃးထိပေႃးတီး ဢိူဝ်ႇတူဝ်ႇၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ ပေႃးဝႃႈဢိတ်ႇသရေးၼႆႉ ဢမ်ႇၵိုတ်းပၢင်တိုၵ်းတေႃႇႁိတ်ႉပူႇလေႃႉ တူႇရၵီႇၼႆႉ တေၶဝ်ႈသင်ႇသွၼ်ဢိတ်ႇသရေးၼႆၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉ ထၢမ်ဝႃႈ ၵူဝ်တူႇရၵီႇႁႃႉၼႆ ဢိတ်ႇသရေးၼႆႉ ဢမ်ႇၵူဝ်ၶႃႈၼႃႇ။ ယွၼ်ႉပိူဝ်ႈတင်းသွင်ၵေႃႉၼႆႉ ၵေႃႉၼိုင်ႈၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇၼႃႇ။ ထၢမ်ဝႃႈ ပဵၼ်လုၵ်ႈၸုမ်းၼႃႇတူဝ်ႇယဝ်ႉ တေဢဝ်ႁႅင်းသိုၵ်းၼႃႇတူဝ်ႇၼၼ်ႉ တေမႃးမၢင်ႉဢိတ်ႇသရေးႁႃႉၼႆ ဢမ်ႇၸၢင်ႈမၢင်ႉၶႃႈ။ ႁဵတ်းသင်လႄႈဝႃႈ ဢမ်ႇၸၢင်ႈမၢင်ႉလႃႇၼႆ ယွၼ်ႉပိူဝ်ႈတူႇရၵီႇၼၼ်ႉ တေမႃးမၢင်ႉဢိတ်ႇသရေး ဢမ်ႇၸႂ်ႈဢိတ်ႇသရေးၼႆႉ ၵႂႃႇမၢင်ႉတူႇရၵီႇၼႃႇ။ သင်ဝႃႈ ဢိတ်ႇသရေးၼႆႉ ၵႂႃႇမၢင်ႉတူႇရၵီႇ ဢွၼ်တၢင်းၼႆႉ ဢၼ်ၼၼ်ႉတႄႉ ၼႃႇတူဝ်ႇၼႆႉ တေလႆႈႁူမ်ႈမၼ်း လႆႈမၢင်ႉဢိတ်ႇသရေး။ ၵူၺ်းၵႃႈ ဢိတ်ႇသရေးၼႆႉ ဢမ်ႇလႆႈမၢင်ႉလုၵ်ႈၸုမ်းၼႃႇတူဝ်ႇၼေႃႈ။ ပေႃးဝႃႈ ၼႃႇတူဝ်ႇ မိူၼ်ၸိူင်ႉၼင်ႇ တူႇရၵီႇၼႆႉ ပေႃးမၼ်းမႃးတိုၵ်းၼႆ မၼ်းပွင်ႇဝႃႈ မၼ်းမႃးၵေႃႉလဵဝ်မၼ်းၵူၺ်း။ ပေႃးဢိတ်ႇသရေးၵေႃႈ ၶဝ်ႈၵႂႃႇတိုၵ်းၼႆတႄႉၵေႃႈ ပွင်ႇဝႃႈ ၼႂ်းတူႇရၵီႇလႄႈ လုၵ်ႈၸုမ်းၼႃႇတူဝ်ႇတင်းလၢႆၼၼ်ႉ တေလႆႈႁူမ်ႈမၼ်း လႆႈမၢင်ႉဢိတ်ႇသရေး။ ၵမ်းၼႆႉ ဢိတ်ႇသရေးမႃးႁိုဝ်လႃႇၼႆ ဢိတ်ႇသရေးလၢတ်ႈဝႃႈ တွၼ်းၼႆႉ ယႃႇပေလၢတ်ႈဢဝ်ၵူၺ်း၊ ႁႂ်ႈၽေႃႇၼမ်ႉၼႂ်းတူဝ်မၼ်းသေ ပေႃးႁတ်းၵေႃႈ ၶဝ်ႈမႃးတိုၵ်းလႄႈ။ ဢၼ်ၼၼ်ႉ ဢၼ်ပဵၼ်